မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၸဝ်ႈႁၢၼ်ႉၵႃႉၶၢႆၶူဝ်းမိူင်းၶႄႇမိူင်းထႆးၶဝ် ထူပ်းတၢင်းယၢပ်ႇ ယွၼ်ႉၾၢႆႇသိုၵ်းမၢၼ်ႈ ႁႄႉႁၢမ်ႈဢမ်ႇပၼ်တေႃႉတၢင်ႇၶူဝ်းၵုၼ်ႇၼွၵ်ႈမိူင်းၸိူဝ်းၼႆႉ။ လိူဝ်ၼၼ်ႉ ၸဝ်ႈၵႃးၶဝ် လႆႈၸႂ်ႉသဵၼ်ႈတၢင်းယၢပ်ႇ တၢင်းလတ်းၵူၺ်းဢမ်ႇၵႃး ယင်းလႆႈပၼ်ငိုၼ်းၸွမ်းၵဵတ်ႉလၢၼ်ႇ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် တင်ႈဝႆႉၸိူဝ်းၼႆႉၼႆၶႃႈ။ ၵေႃႈ မိူၼ်ၸိူင်ႉတေႃႈလဵဝ်ၼႆႉ ၸဝ်ႈၵႃးၶဝ်ၵေႃႈ ပေႃးတေႃႇတေႃႇတၢၼ်ႇတၢၼ်ႇတႄႉၵေႃႈ ပိူၼ်ႈၵေႃႈဢမ်ႇႁတ်းတၢင်ႇၼၼ်ႉၶႃႈၼႄႇ ဢမ်ႇႁတ်းတၢင်ႇၼမ်။ ပေႃးယဝ်ႉၵေႃႈ ပေႃးပႃးလိၵ်ႈၶႄႇ ယဝ်ႉၵေႃႈလိၵ်ႈထႆး ၸိူင်ႉၼႆ ၼိုင်ႈၶႅၼ်းၼႃႇၼၼ်ႉၶႃႈၼေႃႈ ၶဝ်တေဢမ်ႇႁတ်းတၢင်ႇသေဢိတ်းဢေႃႈၶႃႈ။ တႄႉလႄႈ မိူဝ်ႈ ပေႃးပဵၼ်ၸဝ်ႈၵႃးမၢင်ၵေႃႉၶႃႈၼႃႇ ဢၼ်ပႆႇပေႃးၵႅင်ႇမၼ်းၶႃႈၼႃႇ ပေႃးမိူၼ်ၸိူင်ႉဝႃႈ မၢင်ၵေႃႉတႄႉၵေႃႈ ၶူဝ်းၼွၵ်ႈၶဝ်တႄႉ ႁိုဝ်မႃးၼႆ မၢင်ပွၵ်ႈၼႆႉ ႁဝ်းလႆႈယႃႉၽႃႇၶႄႇ ဢၼ်ပႃးၸိုဝ်ႈၶႄႇၼၼ်ႉႁေၵေႃႈ သႂ်ႇထူင်ၸေႈလမ်လမ် ၸိူင်ႉၼၼ်မႃးႁႂ်ႈၼႆၵေႃႈ ၵိၼ်ၸႂ်ၼႃႇၶႃႈၼႃႇပီႈ။ မိူၼ်ၸိူင်ႉတၢင်းၵိၼ်တၢင်းယမ်ႉၼႆႉၵေႃႈ မိူၼ်ၸိူင်ႉၵုၼ်ႇၵေႃႈၶိုၼ်ႈ တၢင်းၵိၼ်တၢင်းယမ်ႉၵေႃႈ ဢမ်ႇပၼ်ၶႃႈ မိူၼ်ၸိူင်ႉ ဢႃႇလူးၼႆႉၵူၺ်း တင်းၸၢင်ႈမႃးၶႃႈၼႃႇ မၢင်ပွၵ်ႈၼႃႇ။ တေႃႈလဵဝ်ၼႆႉ ပိူၼ်ႈႁဵတ်းမႃးၶႃႈၼႃႇၼေႃႈ မၼ်းမိူၼ်ၸိူင်ႉဝႃႈ မိူင်းထႆးၼႆႉ သိုဝ်ႉၼႂ်းတိၵ်ႉတွၵ်ႉ ၼႆၼၼ်ႉၶႃႈၼႄႇ။ ပေႃးဝႃႈမိူင်းၶႄႇၼႆႉ ၶဝ်တေမီးဝႃႈ ၾိင်ႈတေႃးတေႃးၼေႃႈ ၼၼ်ႉတေလႆႈသိုဝ်ႉၶဝ်ႈသိုဝ်ႉၵၼ်ၼႆၼၼ်ႉ။ ပေႃးဝႃႈသိုဝ်ႉၶဝ်ႈၼႂ်းၼၼ်ႉၼႆႉ မိူဝ်ႈသိုဝ်ႉမိူင်းၶဝ်လႆႈဝႃႈ ပေႃးပေႃးဝႆႉၼၼ်ႉၶႃႈၼႃႇၼေႃႈ။ ၵူၺ်းၼႃႇဝႃႈ ၵႃႈၸွမ်းတၢင်းၼႆႉ ပဵၼ်ႁူဝ်မုၼ်ႁူဝ်သႅၼ် မၼ်းပဵၼ်မႃးၸိူင်ႉၼႆၶႃႈၼႃႇ။ မိူၼ်ၼင်ႇတီႈ တွၼ်ႈတီႈမူႇၸေႊၵူၺ်းၼႆႉၼႄႇ ၵွပ်ႈပိူဝ်ႈဝႃႈ သဵၼ်ႈတၢင်းသၢႆတၢင်းမၼ်းပႆႇယၢပ်ႇၼႄႇ ဢၼ်ၶူဝ်းဢၼ်လုၵ်ႉတီႈမိူင်းမၢၼ်ႈ မိူင်းမၢၼ်ႈမႃး မိူၼ်ၼင်ႇမၢၵ်ႇမီးၶဝ်ႈသွႆးၸိူဝ်းၼႆႉ ဢၼ်ၼၼ်ႉ ဢႃႇလူးၸေႃႇၸိူဝ်းၼႆႉလႄႈ ၶူဝ်းၵုၼ်ႇမိူင်းထႆးၸိူဝ်းၼႆႉလႄႈ ၶၼ်မၼ်းၵႃႈႁႅင်းၼႃႇၼေႃႈ မၼ်းလႆႈၶၢႆ 1000 မူႇၸေႊလူဝ်ႇလႆႈၶၢႆ 3000 ၼၼ်ႉၼႃႇ မူႇၸေႊၶၢႆ 3000 3500 ၼႆ မၼ်းၵေႃႈႁဵတ်းၼႆၶိုၼ်း။ တွၼ်ႈၼၼ်ႉၼႆႉ ၶူဝ်းမိူင်းၶႄႇ ဢၼ်ယူႇမူႇၸေႊ ႁွတ်ႈတီႈမူႇၸေႊၼႆႉ 1000 ၼႆႉ ပေႃးဝႃႈတၢင်ႇၵႂႃႇႁွတ်ႈမၼ်းတလေး ၶၢႆၼႆတႄႉ ၼိုင်ႈဢၼ်ၼႆႉ မၼ်းၵေႃႈမီးမွၵ်ႈ 3000 4000 ၼေႃႈ ႁဵတ်းၼႆ မၼ်းၵႃႈၵၼ်ႁဵတ်းၼႆ ၶၼ်ၶူဝ်းၼႆႉ ၶိုၼ်ႈဢဝ်မၢတ်ႈသၢမ်ပုၼ်ႈ သီႇပုၼ်ႈ ႁဵတ်းၼႆၼၼ်ႉၼႃႇ။ တႃႇတူႈၶူဝ်းၼႆႉ မိူဝ်ႈသဵၼ်ႈတၢင်းပိုတ်ႇၼႆႉတႄႉ မၼ်းမီး 1 KG ၼႆႉ မွၵ်ႈ 4000 ၼၼ်ႉၵူၺ်း။ ယဝ်ႉဝႆႉ သဵၼ်ႈတၢင်းပိၵ်ႉမႃးလွႆးလွႆးၼႆႉ ပိူၼ်ႈဢဝ် 1 KG ၼႆႉ 8000 ထိုင်ယၢမ်းလဵဝ် ပိူၼ်ႈဢဝ် 1 KG ၼႆႉ 15000 ၵေႃႈဢဝ် 18000 ၵေႃႈဢဝ် 20000 ၵေႃႈဢဝ် ၼၼ်ႉၼႃႇ လုၵ်ႉမူႇၸေႊ ႁွတ်ႈထိုင်မၼ်းတလေး ၵႃႈတေႃႉၶူဝ်းၼႆႉၼေႃႈ။ ၵူၼ်းၵႃႉၶၢႆ ယင်းလၢတ်ႈတီႈႁဝ်းၶႃႈထႅင်ႈဝႃႈ ႁဵတ်းႁႂ်ႈၶၼ်ၶူဝ်းၵုၼ်ႇၶွင်ၵိၼ်ယမ်ႉၸိူဝ်းၼႆႉ ပုင်ႈၶိုၼ်ႈသုင်ႁႅင်း။ ၶူဝ်းၶွင်ဢၼ်တေႃႉတၢင်ႇမႃးၸိူဝ်းၼႆႉ လိူဝ်သေလႆႈပၼ်ၵႃႈၶွၼ်ႇမၼ်းၼမ်ယဝ်ႉ မၢင်ၸိူဝ်းယင်းၺႃးၸဝ်ႈၼႃႈတီႈၶဝ် သိမ်းဢဝ်ပႅတ်ႈၵေႃႈမီးၼႆၶႃႈ။ တၢင်ႇပဵၼ်လႄႈ သင်မိူင်းၶႄႇၼႆႉ ၺႃးပိူၼ်ႈယွပ်းၵႂႃႇၼႆႉ ၶဝ်ႈသွႆး ယဝ်ႉၵေႃႈ ပဵၼ်လႄႈ သင်မၼ်းၼႆႉ ၺႃးပိူၼ်ႈယွပ်းၵႂႃႇ တႃႇငိုၼ်း 30-40 ဢေႃႈ ၼၼ်ႉပဵၼ်မၢၼ်ႈဢဝ်ပႅတ်ႈ ဢေႃႈ ပဵၼ်တီႈၵိၵ်ႉၼႆ ယိၼ်းဝႃႈၸိူင်ႉၼၼ်ၼႆၵေႃႈ ၶဝ်ဝူၼ်ႉဝႃႈ မၼ်းပဵၼ်ၶူဝ်းမိူင်းၶႄႇ ဢၼ်ၶဝ်ႁၢမ်ႈဝႆႉၼၼ်ႉၶႃႈၼေႃႈ။ ၵေႃႈ မၼ်းၵေႃႈမီးပဵၼ်ၵွင်ႈၵေႃႈဝႃႈ မၼ်းၸင်ႇဝႃႈ ၸဝ်ႈၵႃးၶဝ်လႅတ်း မေႃလၢတ်ႈ မေႃဢုပ်ႇမေႃၸႃၼႆတႄႉၵေႃႈ ဢၼ်လွတ်ႈၵေႃႈမီးၼၼ်ႉၶႃႈၼေႃႈ။ ၼၼ်ႉ တေႃႈလဵဝ်တႄႉၵေႃႈ ပိူၼ်ႈထုၵ်ႇလိၵ်ႈဝႆႉဝႃႈ မၼ်းၸင်ႇဝႃႈ တၢင်းၵိၼ်မိူင်းၶႄႇ တၢင်းၵိၼ်မိူင်းထႆး တေဢမ်ႇလႆႈတေႃႉၶဝ်ႈဝဵင်း ႁဵတ်းၼၼ်ၼႆၵေႃႈ ပိူၼ်ႈပိၵ်ႉပႅတ်ႈၶဝ်ႁေၵေႃႈ လႆႈမႃးတၢင်းလတ်းၼၼ်ႉၶႃႈၼႃႇ။ ယၢမ်းလဵဝ် ငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းလႄႈ ၶၼ်ငိုၼ်းၶၼ်ၵုၼ်ႇၸိူဝ်းၼႆႉၵေႃႈ ဢမ်ႇၼိမ်သဝ်း။ သဵၼ်ႈတၢင်းတႃႇတေတေႃႉတၢင်ႇၶူဝ်းၵုၼ်ႇၵေႃႈယၢပ်ႇလႄႈ တႃႇတေလႆႈၼိုင်ႈႁွပ်ႇ ၸိူင်ႉၵႃႈၸွမ်းတၢင်းၼပ်ႉႁူဝ်လိူၼ်။ ယွၼ်ႉၼၼ် ႁဵတ်းႁႂ်ႈၵူၼ်းၵႃႉၶၢႆၶူဝ်းၵုၼ်ႇၶဝ် သုမ်းတိုၼ်းလၢင်းတင်းၼမ်ၼႆၶႃႈ။ ယၢမ်းလဵဝ် မၼ်းပဵၼ် ပေႃးသူင်ႇၶူဝ်းၵႂႃႇမွၵ်ႈ 30 တိူၵ်ႈၼႆၵေႃႈၼေႃႈ၊ 30 တိူၵ်ႈၼႆႉ မၼ်းသမ်ႉ ၼိုင်ႈဝၼ်းၼႆႉ မၼ်းသမ်ႉတေႃႉၵႂႃႇလႆႈ ၼိုင်ႈဢိတ်း ၼိုင်ႈဢိတ်းၵူၺ်းၼႆ။ မၢင်ဝၼ်းၼႆႉ 3 ဝၼ်းၼႆႉ ၼင်ႇႁွတ်ႈ 1 တိူၵ်ႈၵေႃႈ မၼ်းပဵၼ်လႆႈၼႆ။ မၼ်းႁၢၵ်ႇၸိူင်ႉၼႂ်းသဵၼ်ႈတၢင်းဝႆႉ မွၵ်ႈလိူၼ်ပၢႆ 2 လိူၼ် ၸိူင်ႉၼႆ။ ဢၼ်ႁဝ်းလႆႈႁဵတ်းၵႄႈလၢင်းၶူဝ်းႁဝ်းၼႆႉ မၼ်းမႅတ်ႈဢႃႈ မၼ်းသုမ်းဢႃႈ ဢမ်ႇႁူႉၼႃႇ။ ဢၼ်တီႈႁဝ်းၼႆႉၵေႃႈ ပေႃးဝႃႈၼမ်ႉမွပ်ႈၼမ်ႉမႅတ်ႈ ၼမ်ႉလူဝ်ႇလႆႈပႂ်ႉမွၵ်ႈ 1 လိူၼ် 2 လိူၼ် ၸိူင်ႉၼႆၼႆႉ တႃႇတေပၼ်ႇသိုဝ်ႉၶူဝ်းထႅင်ႈပွၵ်ႈၼႆႉ မၼ်းသမ်ႉမီးလွင်ႈယၢပ်ႇၽိုတ်ႇ။ ထႅင်ႈပွၵ်ႈၼၼ်ႉ ၶူဝ်းႁဝ်းၼႆႉ မၢင်ပွၵ်ႈမႃး သမ်ႉႁိုင်ၵုၼ်ႇတၢင်းၵႂႃႇ 2-3 လိူၼ်ၼႆႉၵေႃႈ ၶူဝ်းၼႆႉ ၶိုၼ်းၵၢင်ႉၽႅဝ်ၼႆႉၵေႃႈ ၸဝ်ႈၶုၼ်ပိူၼ်ႈ သမ်ႉပၼ်ငိုၼ်းႁဝ်းၼၼ်ႉၼႃႇ။ ပေႃးဢမ်ႇပၼ်ငိုၼ်းႁဝ်းၼႆၵေႃႈ ႁဝ်းၵေႃႈ တႃႇတေၵႃႉၶၢႆၼႆႉ မၼ်းသမ်ႉၸိူင်ႉဢၼ်ၼၼ်ႉၼေႃႈ မၼ်းသုမ်းၶၢဝ်းယၢမ်းႁဝ်း မၼ်းထိူင်းၼၼ်ႉၼႃႇ မၼ်းသမ်ႉပဵၼ်ၼႆဝႆႉဢေႃႈ။ တႄႇဢဝ်လိူၼ်ဢေႃးၵၢတ်ႉ ပီ 2025 ၼႆႉမႃး ၾၢႆႇသိုၵ်းမၢၼ်ႈ ႁႄႉႁၢမ်ႈဢမ်ႇပၼ်တေႃႉတၢင်ႇၶူဝ်းၵုၼ်ႇမိူင်းထႆးမိူင်းၶႄႇၸိူဝ်းၼႆႉ။ ဢၼ်သိုၵ်းမၢၼ်ႈၵူတ်ႇထတ်းႁႅင်းၼႆႉ မိူၼ်ၼင်ႇမိူင်းတႆးပွတ်းႁွင်ႇ ၸွမ်းသဵၼ်ႈတၢင်းလႃႈသဵဝ်ႈၵႂႃႇတၢင်းမိူင်းယႆ၊ လႃႈသဵဝ်ႈ ၼမ်ႉလၼ်ႈ မိူင်းၼွင်၊ မိူင်းတႆးပွတ်းၸၢၼ်း ၼႂ်းၵႄႈမိူင်းပဵင်း ၵႃလိ တီႈၶူဝ်တႃႈၵေႃႈၸိူဝ်းၼႆႉ။ ယွၼ်ႉၼၼ် ၶၼ်ၶူဝ်းၵုၼ်ႇၵေႃႈ ပုင်ႈၶိုၼ်ႈၾႃႉၶိုၼ်ႈမွၵ်ႇမႃး ၵူႈမိုဝ်ႉၵူႈဝၼ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။